ဢေႃႈၶႃႈ မႂ်ႇသုင်ၶႃႈ မႃးသိုပ်ႇတီႈမိူဝ်ႈဝႃးၶႃႈၼေႃႈ ထိုင်မႆႉၵၢႆၶႃႈ။ ၶေႃႈၼိုင်ႈၶႃႈၼေႃႈ ၵ ပေႃးတႆႇၶိုၼ်ႈၵၢႆ ၵ ပေႃးတႆႇၶိုၼ်ႈယၵ်းၵၢႆ ၵ ပေႃးတႆႇၶိုၼ်ႈယၵ်းၵၢႆ ၵ ပေႃးတႆႇၶိုၼ်ႈမႃးၵၢႆ ၵ ပေႃးတႆႇၶိုၼ်ႈၵၢႆ ၵ ပေႃးတႆႇၶိုၼ်ႈၵၢႆ ၵၢႆ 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 ၵၢႆ။ ၶေႃႈသွင်ၶႃႈၼေႃႈ ၶ ပေႃးတႆႇၶိုၼ်ႈၶၢႆ ၶ ပေႃးတႆႇၶိုၼ်ႈယၵ်းၶၢႆ ၶ ပေႃးတႆႇၶိုၼ်ႈယၵ်းၶၢႆ ၶ ပေႃးတႆႇၶိုၼ်ႈမႃးၶၢႆ ၶ ပေႃးတႆႇၶိုၼ်ႈမႃးၶၢႆ ၶ ပေႃးတႆႇၶိုၼ်ႈယၵ်းၶိုၼ်ႈၶၢႆ ၶၢႆ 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 ၶၢႆ။ ၶေႃႈသၢမ်ၶႃႈၼေႃႈ င ပေႃးတႆႇၶိုၼ်ႈငၢႆ င ပေႃးတႆႇၶိုၼ်ႈယၵ်းငၢႆ င ပေႃးတႆႇၶိုၼ်ႈယၵ်းငၢႆ င ပေႃးတႆႇၶိုၼ်ႈမႃးငၢႆ င ပေႃးတႆႇၶိုၼ်ႈမႃးငၢႆ င ပေႃးတႆႇၶိုၼ်ႈယၵ်းၶိုၼ်ႈငၢႆ ငၢႆ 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 ငၢႆ။ ၸ ၶေႃႈသီႇၶႃႈၼေႃႈ ၸ ပေႃးတႆႇၶိုၼ်ႈၸၢႆ ၸ ပေႃးတႆႇၶိုၼ်ႈယၵ်းၸၢႆ ၸ ပေႃးတႆႇၶိုၼ်ႈယၵ်းၸၢႆ ၸ ပေႃးတႆႇၶိုၼ်ႈမႃးၸၢႆ ၸ ပေႃးတႆႇၶိုၼ်ႈယၵ်းၸၢႆ ၸ ပေႃးတႆႇၶိုၼ်ႈယၵ်းၶိုၼ်ႈၸၢႆ ၸၢႆ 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 ၸၢႆ။ ၶေႃႈႁႃႈၶႃႈၼေႃႈ သ ပေႃးတႆႇၶိုၼ်ႈသၢႆ သ ပေႃးတႆႇၶိုၼ်ႈယၵ်းသၢႆ သ ပေႃးတႆႇၶိုၼ်ႈယၵ်းၶိုၼ်ႈသၢႆ သ ပေႃးတႆႇၶိုၼ်ႈမႃးသၢႆ သ ပေႃးတႆႇၶိုၼ်ႈမႃးသၢႆ သ ပေႃးတႆႇၶိုၼ်ႈယၵ်းၶိုၼ်ႈသၢႆ သၢႆ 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 သၢႆ။ ၶေႃႈႁူၵ်းၶႃႈၼေႃႈ ၺ ပေႃးတႆႇၶိုၼ်ႈၺႃ ၺ ပေႃးတႆႇၶိုၼ်ႈယၵ်းၺႃ ၺ ပေႃးတႆႇၶိုၼ်ႈယၵ်းၺႃ ၺ ပေႃးတႆႇၶိုၼ်ႈမႃးၺႃ ၺ ပေႃးတႆႇၶိုၼ်ႈမႃးၺႃ ၺ ပေႃးတႆႇၶိုၼ်ႈယၵ်းၶိုၼ်ႈၺႃ ၺႃ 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 ၺႃ။ ၶေႃႈၸဵတ်းၶႃႈၼေႃႈ တ ပေႃးတႆႇၶိုၼ်ႈတၢႆ တ ပေႃးတႆႇၶိုၼ်ႈယၵ်းတၢႆ တ ပေႃးတႆႇၶိုၼ်ႈယၵ်းၶိုၼ်ႈတၢႆ တ ပေႃးတႆႇၶိုၼ်ႈမႃးတၢႆ တ ပေႃးတႆႇၶိုၼ်ႈမႃးတၢႆ တ ပေႃးတႆႇၶိုၼ်ႈယၵ်းၶိုၼ်ႈတၢႆ တၢႆ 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 တၢႆ။ ၶေႃႈပႅတ်ႇၶႃႈၼေႃႈ ထ ပေႃးတႆႇၶိုၼ်ႈထၢႆ ထ ပေႃးတႆႇၶိုၼ်ႈထၢႆ ထ ပေႃးတႆႇၶိုၼ်ႈယၵ်းထၢႆ ထ ပေႃးတႆႇၶိုၼ်ႈယၵ်းထၢႆ ထ ပေႃးတႆႇၶိုၼ်ႈမႃးထၢႆ ထ ပေႃးတႆႇၶိုၼ်ႈမႃးထၢႆ ထ ပေႃးတႆႇၶိုၼ်ႈထၢႆ ထၢႆ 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 ထၢႆ။ ၶေႃႈၵဝ်ႈၶႃႈၼေႃႈ ၼ ပေႃးတႆႇၶိုၼ်ႈၼၢႆ ၼ ပေႃးတႆႇၶိုၼ်ႈယၵ်းၼၢႆ ၼ ပေႃးတႆႇၶိုၼ်ႈယၵ်းၶိုၼ်ႈၼၢႆ ၼ ပေႃးတႆႇၶိုၼ်ႈ ၼ ပေႃးတႆႇၶိုၼ်ႈယၵ်းၼၢႆ ၼ ပေႃးတႆႇၶိုၼ်ႈမႃးၼၢႆ ၼ ပေႃးတႆႇၶိုၼ်ႈမႃးၼၢႆ ၼ ပေႃးတႆႇၶိုၼ်ႈယၵ်းၶိုၼ်ႈၼၢႆ ၼၢႆ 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 ၼၢႆ။ ၶေႃႈ 10 ၶႃႈၼေႃႈ ပ ပေႃးတႆႇၶိုၼ်ႈပၢႆ ပ ပေႃးတႆႇၶိုၼ်ႈယၵ်းပၢႆ ပ ပေႃးတႆႇၶိုၼ်ႈယၵ်းပၢႆ ပ ပေႃးတႆႇၶိုၼ်ႈမႃးပၢႆ ပ ပေႃးတႆႇၶိုၼ်ႈမႃးပၢႆ ပ ပေႃးတႆႇၶိုၼ်ႈယၵ်းၶိုၼ်ႈပၢႆ ပၢႆ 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 ပၢႆ။ ဢေႃႈၶႃႈ လူဝ်ႇဢဝ်ငဝ်းမၼ်းၶႃႈၼေႃႈ ၵၢႆ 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 ၶၢႆ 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 ငၢႆ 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 ၸၢႆ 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 သၢႆ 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 ၺၢႆ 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 တၢႆ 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 ထၢႆ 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 ၼၢႆ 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 ပၢႆ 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 ပၢႆ။ ဢေႃႈၶႃႈ မႂ်ႇသုင်ၶႃႈ ယႃႇပေလိုမ်းတဵၵ်းသျႄးပၼ်ႁဝ်း ပီႈၼွင်ႉၶႃႈၼေႃႈ။